ဝၼ်းမိူဝ်ႈၼႆႉ 10 ဝၼ်း 8 လိူၼ် 2019 ပဵၼ်ဝၼ်းသဝ်။ ၶၢဝ်းယၢမ်းလီမီးမင်ႇၵလႃႇၼႆႉၼႆႉ တေဢဝ်တင်းထမ်ႇမၶေႃႈသွၼ်ၸႂ် ဢၼ်လႆႈၸိုဝ်ႈဝႃႈ လွင်ႈတေႃႉတႆႇၶႆႈၼႄၵႂႃႇ ၼႂ်းပွတ်းဢွၼ်ႇတွၼ်ႈၼိုင်ႈယူႇ။ လွင်ႈတဵမ်ထူၼ်ႈသီႇပိူင်ၼႆႉၼႆႉ မၼ်းပဵၼ်ပုၼ်ႈတႃႇ ဢဝ်ၸႂ်ႉတိုဝ်းၼႂ်းၼႃႈၵၢၼ်ၸဝ်ႈၵဝ်ႇ ၼႂ်းၼႃႈႁေႃတေႃႇႁိူၼ်းၸဝ်ႈၵဝ်ႇ ႁႂ်ႈပေႃးၶိုၼ်ႈယႂ်ႇမႂ်ႇသုင် ႁႂ်ႈပေႃးၵတ်းယဵၼ်သိူဝ်းသႃႇ ႁႂ်ႈပေႃးမၢၵ်ႈမီးလီပဵၼ်ၼႆႉ။ သင်ၸိူဝ်ႉဝႃႈ ၶႂ်ႈပဵၼ်ၵူၼ်းၶိုၼ်ႈယႂ်ႇမႂ်ႇသုင် ၶႂ်ႈပဵၼ်ၵူၼ်းမၢၵ်ႈမီးလီပဵၼ် ၶူဝ်းၶွင်လိူင်ႇၵိုၼ်း ၶဝ်ႈၼမ်ႉငိုၼ်းတဵမ်ထူၼ်ႈ ပေႃးၼႆၸိုင် ၶိူင်ႈလီသီႇဢၼ်ၼႆႉ တေလႆႈႁႂ်ႈမၼ်းတဵမ်ထူၼ်ႈၼႆဢႃႈ။ လွင်ႈတဵမ်ထူၼ်ႈမၢႆၼိုင်ႈၼႆႉ ႁဝ်းတေလႆႈတဵမ်ထူၼ်ႈဢီႈသင်ၼႃႇ ပေႃးၼႆၸိုင် ဢုထႃႇၼသမ်ႇပတႃႇဝႃႈ လွင်ႈတၢင်းၶတ်းၸႂ် တေလႆႈတဵမ်ထူၼ်ႈ။ ယိူင်းဢၢၼ်းႁဝ်းမီးၸိူင်ႉႁိုဝ်ၼႆၵေႃႈ ႁဝ်းတေလႆႈၶတ်းၸႂ်သေယဝ်ႉလႄႈ ႁဵတ်းၸွမ်းၼင်ႇတၢင်းယိူင်းဢၢၼ်းႁဝ်းမီးၼၼ်ႉ။ ႁဝ်းမီးယိူင်းဢၢၼ်းၼႆ ႁဝ်းဢမ်ႇႁဵတ်းၸွမ်းၼႆၵေႃႈ မၼ်းတေဢမ်ႇထိုင်လႆႈ မုင်ႈမွင်းဢဝ်လၢႆလၢႆ။ တႃႇဝႃႈ ယိူင်းမၢႆယိူင်းဢၢၼ်းတေမႃးၸူးႁဝ်းၼၼ်ႉၼႆ ႁဝ်းတေလႆႈပႆၵႂႃႇဢဝ်။ ႁဝ်းတေဢမ်ႇလႆႈႁူၼ်လင်ဝႃႈ ႁဝ်းယၢင်ႈၵမ်းလွႆးလွႆးၼႆႉ မၼ်းပဵၼ်သင်ဝႃႈ ဢၼ်လမ်ႇလွင်ႈတႄႉ ႁဝ်းတေဢမ်ႇလႆႈႁူၼ်လင်ၼၼ်ႉၵူၺ်းဝႃႈ။ ပေႃးယၢင်ႈၵႂႃႇတၢင်းၼၼ်ႉၼၼ်ႉလွႆးလွႆး ဢဝ်ၶတ်းၸႂ် ဝီႇရိယႁဝ်း သႂ်ႇတၢင်းၼႃႈသေၵႂႃႇ ပေႃးၼႆ တၵ်းတေၶိုၼ်ႈယႂ်ႇမႂ်ႇသုင် ဢမ်ႇႁၢင်ႉယဝ်ႉဝႃႈ။ ၵူၼ်းၵေႃႉဢၼ်မီးတၢင်းၶတ်းၸႂ် ႁဵတ်းၵၢၼ်ႁဵတ်းငၢၼ်း တူၺ်းထိုင်ၼႃႈႁေႃတေႃႇႁိူၼ်းၼၼ်ႉၼႆ မၼ်းတိုၼ်းၶိုၼ်ႈယႂ်ႇမႂ်ႇသုင် ဢမ်ႇႁၢင်ႉယဝ်ႉဝႃႈ။ ပေႃးမီးတၢင်းၶတ်းၸႂ်တဵမ်ထူၼ်ႈၸိုင် ပဵၼ်သဵၼ်ႈတႃႈသၢႆတၢင်း ပုၼ်ႈတႃႇတေၶိုၼ်ႈယႂ်ႇမႂ်ႇသုင် ပုၼ်ႈတႃႇတေၵတ်းယဵၼ် ပုၼ်ႈတႃႇတေမၢၵ်ႈမီးလီပဵၼ်ယဝ်ႉ။ ယွၼ်ႉပိူဝ်ႈၸိူင်ႉၼၼ် မၢႆၼိုင်ႈၼႆႉ ႁဝ်းတေလႆႈတဵမ်ထူၼ်ႈ တၢင်းၶတ်းၸႂ်။ ပေႃးတၢင်းၶတ်းၸႂ်တဵမ်ထူၼ်ႈ လွင်ႈဢၼ်ႁဝ်းမုင်ႈမွင်းဝႆႉ ယိူင်းမၢႆဢၼ်ႁဝ်းမီးဝႆႉၼၼ်ႉ တၵ်းတေၵႂႃႇထိုင်လႆႈ ဢမ်ႇႁၢင်ႉယဝ်ႉ။ မၢႆသွင်မႃး ဢႃႇရၵ်ႉၶသမ်ႇပတႃႇဝႃႈ လွင်ႈပႂ်ႉပႃးႁႂ်ႈတဵမ်ထူၼ်ႈ။ ႁဝ်းႁႃငိုၼ်းႁႃၶမ်းမႃးလႆႈယဝ်ႉၼႆ ႁဝ်းတေလႆႈမေႃပႂ်ႉပႃးလီလီ ဢမ်ႇၵိုင်ႇတၢၼ်ႇသဵင်ႈ ယႃႇပေႁႂ်ႈမၼ်းသဵင်ႈ။ ပေႃးၵိုင်ႇတၢၼ်ႇသဵင်ႈၼႆၵေႃႈ ႁႂ်ႈမေႃၸႂ်ႉၸၢႆႇၵႂႃႇၼႆ။ ၽြႃးပဵၼ်ၸဝ်ႈႁေႃးဝႆႉထႅင်ႈတီႈၼိုင်ႈ တီႈၼႂ်းသီႇလၵ်ႉၶၼႃႇၼၼ်ႉဝႃႈ ၵူၼ်းႁဝ်း ပေႃးဝႃႈႁႃငိုၼ်းမႃးဝႆႉယဝ်ႉ ပေႃးၼႆ ၶူဝ်းၶွင်ႁဝ်းၼၼ်ႉ တေလႆႈၸႅၵ်ႇႁႂ်ႈမၼ်းပဵၼ်သီႇၵွင်ဝႃႈ။ တေလႆႈၸႅၵ်ႇသီႇၵွင်။ မိူၼ်ၼင်ႇဝႃႈ 1 ဝၼ်းၼႆႉ ႁဝ်းႁႃလႆႈငိုၼ်း 1000 1000 ၼၼ်ႉလႄႈ တႃႇ 250 ၼၼ်ႉၼႆ ၶိုၼ်းဢဝ်ႁဵတ်းၵႃႈၼမ်ႉမီႇၼမ်ႉမၼ်းႁဝ်းဝႃႈ ၵႃႈၶဝ်ႈၵႃႈၽၵ်း ၵႃႈၶူဝ်းၼုင်ႈတၢင်းဝႆ ၸိူဝ်းၼၼ်ႉ ႁဝ်းတေလႆႈဢဝ်ႁဵတ်းဝႆႉပၼ်ၵွင်ၼိုင်ႈယဝ်ႉ။ ၵမ်းၼႆႉထႅင်ႈၵွင်မၢႆသွင်ၼႆႉ ဢမ်ႇတေႁဵတ်းသင်လႃႇၼႆ ၶိုၼ်းဢဝ်ႁဵတ်းတိုၼ်းလၢင်းဝႃႈ။ ႁဝ်းပဵၼ်ၸဝ်ႈၶၢႆတၢင်းၶၢႆ ၸဝ်ႈၵုၼ်ႇၼႆၵေႃႈ တေလႆႈၶိုၼ်းဢဝ်ႁဵတ်းတိုၼ်းလၢင်းမၼ်း။ ႁဝ်းပဵၼ်ၸဝ်ႈႁႆႈၸဝ်ႈၼႃးၼႆၵေႃႈ တႃႇသိုဝ်ႉၽုၼ်ႇမၼ်း တႃႇၸၢင်ႈပိူၼ်ႈမႃးသွမ်ႈၶဝ်ႈႁဝ်း တႃႇၸၢင်ႈပိူၼ်ႈမႃးလွင်း တႃႇၸၢင်ႈပိူၼ်ႈမႃးထူၺ်ႈယိူဝ်ႈ တႃႇၸၢင်ႈပိူၼ်ႈမႃးထႆ ၸိူဝ်းၼၼ်ႉ ဢၼ်ပဵၼ်တိုၼ်းလၢင်းမၼ်းၸိူဝ်းၼၼ်ႉၼၼ်ႉၼႆ ႁဝ်းႁဵတ်းၵၢၼ်သင်ၼႆၵေႃႈ တေလႆႈၶိုၼ်းဢဝ်ဝႆႉတႃႇတိုၼ်းလၢင်းမၼ်းၵွင်ၼိုင်ႈဝႃႈ မီးၵႃႈသွင်ၵွင်ဢႃႈၼေႃႈ။ ၵွင်မၢႆသၢမ်ၼႆႉသမ်ႉဝႃႈ တေလႆႈဝႆႉ မိူဝ်ႈႁဝ်းယူႇဢမ်ႇလီၵိၼ်ဢမ်ႇဝၢၼ်။ ၵူၼ်းႁဝ်းၼႆႉ ယူႇၸွမ်းရုပ်ႈၼၢမ်ႇၶၼ်ႇထႃႇ ရုပ်ႈဢၼ်ဝႃႈမၼ်း လႅၵ်ႈလၢႆႈၶၢႆႉပိူင်ႈႁူႉတႃႇသေႇ မၼ်းတေဢမ်ႇယူႇလီၵိၼ်ဝၢၼ်လႆႈတႃႇသေႇ ရုပ်ႈၼၢမ်ႇၶၼ်ႇထႃႇႁဝ်းၼႆႉ ၵမ်းမႆႈၵမ်းၵတ်း ပဵၼ်ပဵၼ်လူႉလူႉ ႁဵတ်းၼႆ တၢင်းပဵၼ်ၵေႃႈ သမ်ႉလိူင်ႇမႃး ၵႃႈပၢၼ်မိူဝ်ႈလဵဝ်။ တႃႇပၢႆးယူႇလီ ၵႃႈဢီးယူတ်းဢီးယႃ ၸိူဝ်းၼႆႉ ဢမ်ႇဝႆႉၵေႃႈ သမ်ႉပဵၼ်ယဝ်ႉ။ ၵွပ်ႈပိူဝ်ႈၼၼ်လႄႈ ပုၼ်ႈတႃႇပႂ်ႉလုမ်းလႃးတူဝ်ၸႂ်ႁဝ်း ႁႂ်ႈပေႃးယူႇလီၵိၼ်ဝၢၼ် ၵႃႇယယႃႁဝ်းၼၼ်ႉၵေႃႈ ႁႂ်ႈဢဝ်ဝႆႉၵွင်ၼိုင်ႈဝႃႈ မီးၵႃႈသၢမ်ၵွင်ဢႃႈ။ ၵွင်ၵမ်းလိုၼ်းသုတ်းၼႆႉ ႁၢမ်ႈတေဝႆႉဢီႈသင်ဢႃႈ ပေႃးဝႃႈၼႆ ဝႆႉႁႂ်ႈပဵၼ်ငိုၼ်းထႃႇဝရ ႁွမ်ဝႆႉ ဢဝ်ႁဵတ်းငိုၼ်းလူႇငိုၼ်းတၢၼ်း ၸိူဝ်းၼႆႉၵေႃႈလႆႈ ဢဝ်ပဵၼ်ၶူဝ်းၶွင် ဢုတ်ႉၸႃႇထႃႇဝရ ဢၼ်ႁွမ်ဝႆႉ ႁႂ်ႈမၼ်းမီးသီႇၵွင် ႁႂ်ႈမေႃၸတ်းၵၢၼ်ႁဵတ်းၼႆ။ ဢမ်ႇၸႂ်ႈဝႃႈ လႆႈမႃးႁဵင် တေၸၢႆႇၽူဝ်ႉၽႃႉၵႂႃႇတၢင်းႁဵင် ႁဵတ်းၼၼ် တေဢမ်ႇလႆႈႁဵတ်းဝႃႈ။ ႁဝ်းတေလႆႈမီးလွင်ႈၸတ်းၵၢၼ် မေႃၸၢႆႇ ႁႂ်ႈမၼ်းၸွမ်းပၵ်းၸွမ်းပိူင်မၼ်း ၸိူင်ႉၼႆ။ ပေႃးႁဵတ်းၸိူင်ႉၼႆၼႆ ၵူၼ်းႁဝ်းၼႆႉ မၼ်းတိုၼ်းၶိုၼ်ႈယႂ်ႇမႂ်ႇသုင်ယဝ်ႉ။ ပေႃးလႆႈ 1000 ၸၢႆႇ 2000 ၸိူင်ႉၼၼ်တႄႉၵေႃႈ တေဢမ်ႇၶိုၼ်ႈယႂ်ႇမႂ်ႇသုင်လႆႈ တေမီးၼီႈမီးၶွတ်ႇၵူၺ်းယဝ်ႉ။ ၵမ်းၼႆႉ မၢႆသၢမ်မႃး လွင်ႈတဵမ်ထူၼ်ႈထႅင်ႈဢၼ်ၼိုင်ႈၼႆႉ တေလႆႈမီးဢူၺ်းလီဝႃႈ ၵလျႃႇၼမိတ်ႉတသမ်ႇပတႃႇဝႃႈ။ ဢူၺ်းလီၼႆႉၵေႃႈ လမ်ႇလွင်ႈၼႃႇ။ ဢူၺ်းၵေႃႉ ႁဝ်းပဵၼ်ၸဝ်ႈၵႃးၼႆၵေႃႈ ဢူၺ်းၵေႃႉၸဝ်ႈၵႃး၊ ၸဝ်ႈၵုၼ်ႇၼႆၵေႃႈ ဢူၺ်းၵေႃႉၵုၼ်ႇ ပီႈၼွင်ႉ ဢၼ်ၵႃႉၵႃႉၶၢႆၶၢႆ ႁဵတ်းၵၢၼ်ႁူမ်ႈၵၼ် ၸိူဝ်းၼၼ်ႉ ႁဝ်းတေလႆႈၵႃႈသေ တိတ်းတေႃႇၵၼ်လီလီ။ ႁဝ်းပဵၼ်ၵူၼ်းၵဵပ်းၶူဝ်းၶွင်တီႈပိူၼ်ႈ သိုဝ်ႉၶဝ်ႈၵၢပ်ႇ သိုဝ်ႉထူဝ်ႇလိၼ်ငႃးတီႈပိူၼ်ႈ ၸိူဝ်းၼၼ်ႉၼႆၵေႃႈ ႁဝ်းတေလႆႈၵပ်းသိုပ်ႇတိတ်းတေႃႇၵၼ် ႁႂ်ႈမၼ်းပေႃးၶႅမ်ႉၶႅမ်ႉလႅပ်ႈလႅပ်ႈ။ ပေႃးမီးဢူၺ်းလီ ပေႃးၼႆၸိုင် တၵ်းၶိုၼ်ႈယႂ်ႇမႂ်ႇသုင် ဢမ်ႇႁၢင်ႉယဝ်ႉ။ ပေႃးဝႃႈမီးဢူၺ်းလီၼႆၵေႃႈ တေၶိုၼ်ႈယႂ်ႇမႂ်ႇသုင်ၼႆသေ ၵမ်းၼႆႉ လွင်ႈတဵမ်ထူၼ်ႈ မၢႆသီႇၼႆႉ သမ်ႉတေဢီႈသင်လႃႇၼႆ သမႃႇသီႇဝိတတႃႇဝႃႈ ႁႂ်ႈလဵင်ႉသၢႆၸႂ်လီဝႃႈ။ ၵၢၼ်ဢၼ်ႁဝ်းႁဵတ်းၸိူဝ်းၼၼ်ႉ ႁႂ်ႈပဵၼ်ၵၢၼ်လွင်ႈလီဝႃႈ ႁႂ်ႈပဵၼ်ၵၢၼ်သမ္မႃႇဢႃႇၸီႇဝ။ ၵႃႈၼႂ်း ၵၢၼ်လဵင်ႉသၢႆၸႂ်လီ တႃႇတေလဵင်ႉတွင်ႉႁဝ်းၸိူဝ်းၼႆႉ ယႃႇပေပေႃးႁႅင်းထီႇၼႃႇ။ ႁဝ်းၶႂ်ႈၵိၼ်တၢင်းၵိၼ် ၵူၺ်းမၼ်းႁၢမ်ႈၵႃႈ ႁၢမ်ႈႁတ်းသိုဝ်ႉၵိၼ် ၸိူင်ႉၼႆၵေႃႈ ဢမ်ႇထုၵ်ႇလီပဵၼ်ၵွၼ်ႇ။ ပေႃးဝႃႈတၢင်းပဵၼ်ၵေႃႈ တၢင်းၵိၼ်ၼၼ်ႉလႄႈ တၢင်းပဵၼ်ႁဝ်းၵေႃႈ မၼ်းၵေႃႈသမ်ႉမႅၼ်ႈၵၼ် ထုၵ်ႇမႅၼ်ႈၵၼ်ယူႇ ၼႆမၼ်းၵႃႈ ၼႆၵေႃႈ ႁဝ်းထုၵ်ႇလီသိုဝ်ႉၵိၼ်ယူႇဝႃႈ တေဢမ်ႇလႆႈထီႇ တေဢမ်ႇလႆႈၼဵဝ်ဝႃႈ ငိုၼ်းၸိူဝ်းၼၼ်ႉ တေဢမ်ႇလႆႈသိမ်းဝႆႉႁဵတ်းၼၼ်။ လွင်ႈလဵင်ႉသၢႆၸႂ်လီႁဝ်းၼႆႉၵေႃႈ မၼ်းလူဝ်ႇတႄႉတႄႉ။ ပေႃးဝႃႈႁဝ်းလဵင်ႉသၢႆၸႂ်လီတဵမ်ထူၼ်ႈၼႆ ႁဝ်းတေၶိုၼ်ႈယႂ်ႇမႂ်ႇသုင် ႁဝ်းတေမၢၵ်ႈမီးလီပဵၼ် တေလႆႈၵတ်းယဵၼ်ဢမ်ႇႁၢင်ႉယဝ်ႉဝႃႈ။ ယွၼ်ႉပိူဝ်ႈၼၼ် လွင်ႈတဵမ်ထူၼ်ႈသီႇဢၼ် မၢႆၼိုင်ႈ ႁႂ်ႈတဵမ်ထူၼ်ႈလူၺ်ႈတၢင်းၶတ်းၸႂ် ႁႂ်ႈတဵမ် မၢႆသွင်မႃး ႁႂ်ႈတဵမ်ထူၼ်ႈလူၺ်ႈလွင်ႈပႂ်ႉပႃး ႁႂ်ႈမေႃထိင်းသိမ်းၶူဝ်းၶွင်ႁဝ်း ဢၼ်ႁႃလႆႈမႃးၼၼ်ႉလႄႈ ႁႂ်ႈမီးဢူၺ်းလီတဵမ်ထူၼ်ႈ ပီႈၼွင်ႉတဵမ်ထူၼ်ႈ။ မၢႆသီႇမႃး ႁႂ်ႈမေႃလဵင်ႉသၢႆၸႂ်ၸဝ်ႈၵဝ်ႇလီလီငၢမ်းငၢမ်း။ ပေႃးဝႃႈတဵမ်ထူၼ်ႈသီႇဢၼ်ၼႆႉ ပေႃးၼႆဝႃႈ ၵူၼ်းၵေႃႉၼၼ်ႉ တၵ်းတေၶိုၼ်ႈယႂ်ႇမႂ်ႇသုင် တၵ်းတေမၢၵ်ႈမီးလီပဵၼ် ၵတ်းယဵၼ်သိူဝ်းသႃႇဢမ်ႇႁၢင်ႉယဝ်ႉ။